မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ။ ဝၼ်းထီႉ 4 လိူၼ်မေႇ ပီ 2022 မိူဝ်ႈၼႆႉ သြႃႇၸဝ်ႈလူင် တွၵ်ႇတႃႇ ပိၺ်ႇၺႃႇၼၼ်ႇတ ဢၵမႁႃႇပၼ်ႇတိတ ဢၵမႁႃႇသတ်ႉထမ်ႇမၸေႃးတိၵထၸ ႁူဝ်ပဝ်ႈငဝ်ႈငုၼ်းမုၵ်ႉၸုမ်းလူင်သင်ႇၶႃႇၸိုင်ႈတႆး ၵႅမ်ႁူဝ်ပဝ်ႈၸုမ်းသင်ႇၶႃႇမႁႃႇၼႃႇယၵ ငဝ်ႈၸိုင်ႈမိူင်း ဢႃႇယုထူၼ်ႈထိုင် 71 ပီ ပၢင်ပိုတ်ႇၽုၺ်ႇ ဢၼၼ်ႇတပုတ်ႉထ ၶေႃးလဵၵ်ႉလွႆလႅမ် ၶွပ်ႈၶူပ်ႇတဵမ် 1 ပီၼႆႉ ယူႇတီႈသင်ႇၶၸဝ်ႈ လႆႈၸတ်းပၢင်ပွႆးဝိၸႃႇတ ဝၼ်းၵိူတ်ႇလႄႈ ဝၼ်းၶွပ်ႈၶူပ်ႇပုတ်ႉထၶေႃးလဵၵ်ႉ တီႈဝတ်ႉထႃႈတေႃႇ ဝဵင်းလွႆလႅမ် ၸိုင်ႈတႆးပွတ်းၸၢၼ်းၼႆၶႃႈဢေႃႈ။ ယိူင်းဢၢၼ်းၼင်ႇႁိုဝ်တေပဵၼ်မင်ႇၵလႃႇလီမျၢတ်ႈ လွတ်ႈၵၢတ်ႈၽေးၶဵၼ်ၵူႈပိူင်ၼႆသေ ၼႂ်းဝၼ်းထီႉ 4 မိူဝ်ႈၼႆႉၵၢင်ၼႂ် မီးပၢင်တၢင်ႇဢၼေႇၵၸႃႇ ၽြႃးပဵၼ်ၸဝ်ႈလႄႈ လူႇတၢၼ်းသွမ်းယၢတ်ႇၼမ်ႉ တၢၼ်းသွမ်းၸႃႇၵလဵင်ႉလူလႄႈ ၵၢတ်ႇၼိပ်ႉပၢၼ်ႇတၢင်းၵိၼ် ယၢမ်းႁူဝ်ၶမ်ႈသမ်ႉ တေမီးပၢင်ႁေႃးထမ်းတြႃးၼႆၶႃႈ။ သြႃႇၸဝ်ႈလူင် တွၵ်ႇတႃႇ ပိၺ်ႇၺႃႇၼၼ်ႇတၼႆႉ တႄႇၼင်ႈၵျွင်းတီႈဝတ်ႉထႃႈတေႃႇလွႆလႅမ် မိူဝ်ႈပီ 1984 သေ ဢွၼ်ႁူဝ်ၼမ်းၼႃႈ ၶတ်းၸႂ်ႁဵတ်းသၢင်ႈၼႃႈၵၢၼ်သႃႇသၼႃႇမႃး ၵေႃႇတင်ႈပႃးၵွင်းမူး သိမ်ႇၵျွင်းသင်ႇၶႃႇ သဵၼ်ႈတၢင်း ၼမ်ႉ ၾႆး တႄႇၵႂႃႇတင်းၼမ်။ လိူဝ်ၼၼ်ႉ သြႃႇၸဝ်ႈလႆႈပူၵ်းပွင်ပၼ်ႁႅင်းၾၢႆႇၵၢၼ်ႁဵၼ်း ပၢႆးပိင်ႇၺႃႇ ၵူၼ်းၼုမ်ႇလႄႈ သင်ႇၶၼုမ်ႇ သူင်ႇႁဵၼ်းထိုင်ၸၼ်ႉၸွမ်မိူင်းထႆး မိူင်းသီႇရိလင်ႇၵႃႇ ၸၼ်ႉၸွမ်ပုတ်ႉထမိူင်းတႆး ၸဵမ်ၸိူဝ်းၼႆႉ တေႃႇထိုင်ယၢမ်းလဵဝ်ၼႆၶႃႈဢေႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈဢေႃႈ။ ယွၼ်းသူးပၼ်ပီႈၼွင်ႉႁဝ်းၶႃႈ ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။